မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ငိုၼ်းပေႃႇမႂ်ႇၼႆၶႃႈ။ ငိုၼ်းပေႃႇမႂ်ႇ ငိုၼ်းသႅၼ်းမႂ်ႇၶႃႈ တေဢွၵ်ႇမႃးယဝ်ႉ တေတႄႇၸႂ်ႉတိုဝ်းၵႂႃႇယဝ်ႉ ၼႂ်းဝၼ်းထီႉ 21 ၼႆႉ ဝႃႈၼင်ႇၼႆၼႆၶႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ တႄႇဝၼ်းထီႉ 21 လိူၼ်ထူၼ်ႈ 11 ပီ 2025 ၼႆႉ ငိုၼ်းမၢင်ၽေႃႇရီႇမႃႇၶႃႈ သႅၼ်းမၢင် 50 လႄႈ မၢင် 100 တေတႄႇၸႂ်ႉတိုဝ်းၵႂႃႇယဝ်ႉၼႆၶႃႈဢေႃႈ။ ဝၢႆးလင်သေ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ ယူႇတီႈပၢၼ်ႇယေးငိုၼ်း ၸၢတ်ႈၸိုင်ႈမိူင်းထႆး လႆႈႁဵတ်းဢွၵ်ႇငိုၼ်းမၢင်ၽေႃႇရီႇမႃႇ ပဵၼ်သႅၼ်းမၢင် 20 ဝၢတ်ႇ သေၵေႃႈ တႄႇၸႂ်ႉတိုဝ်း မိူဝ်ႈႁူဝ်ပီ 2565 ဢမ်ႇၼၼ်ၵေႃႈ မိူဝ်ႈ 3 ပီတီႈပူၼ်ႉမႃးၼၼ်ႉၼႆၶႃႈ။ ၽိူဝ်ႇဝႃႈ ႁွတ်ႈထိုင်မႃး ပီ 2025 ၼႆႉ ယူႇတီႈပၢၼ်ႇယေးငိုၼ်း ၸၢတ်ႈၸိုင်ႈမိူင်းထႆးၼႆႉၵေႃႈ လႆႈတိူဝ်းၶႂၢၵ်ႈႁဵတ်းဢွၵ်ႇထႅင်ႈ မၢင် 50 လႄႈ မၢင် 100 ၼႆၶႃႈ။ သေလႄႈၼႆ တေပိုၼ်ဢွၵ်ႇၸႂ်ႉတိုဝ်း တႄႇဝၼ်းထီႉ 21 လိူၼ်ထူၼ်ႈ 11 ပီ 2025 ၼႆႉၵႂႃႇၼႆၶႃႈဢေႃႈ။ ၵေႃႈတေလႆႈဝႃႈ ၵိုတ်းထႅင်ႈဢမ်ႇလၢႆဝၼ်းၵူၺ်းယဝ်ႉၼႆၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေၸၢင်ႈလႆႈႁပ်ႉႁူႉသေၵေႃႈ တေဢမ်ႇလႆႈတူၵ်းဢူၵ်းတူၵ်းၸႂ်ၶႃႈၼေႃႈ။ ၵေႃႈယွၼ်းဢဝ်မႃးသိုပ်ႇပိုၼ်ၽႄႈပၼ်ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉဢွၼ်ၵၼ်မႃးလဵပ်ႈႁဵၼ်းဢိတ်းၼိုင်ႈၶႃႈၼေႃႈ။ ငိုၼ်းမၢင်ၽေႃႇရီႇမႃႇ ဢၼ်ဝႃႈၼႆႉသမ်ႉ မၼ်းမီးၶေႃႈလီၸိူင်ႉႁိုဝ်ၼႆၶႃႈ။ မၼ်းတေႁဵတ်းႁႂ်ႈတိူဝ်းၶၢမ်ႇၼႆဝႃႈၼႃႇ မၼ်းဢမ်ႇယွၵ်းငၢႆႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၸေႈၽေႃႇရီႇမႃႇၼႆႉ မၼ်းတိူဝ်းၶၢမ်ႇၶႃႈ။ မၼ်းတေလႆႈဝႃႈၸိူင်ႉႁိုဝ် မၼ်းဢမ်ႇႁူဝ်ႇငၢႆႈႁဵတ်းၼႆၶႃႈဢေႃႈ။ ပဵၼ်သမ်ႉဝႃႈ ပီႈၼွင်ႉႁဝ်းၶႃႈ တေၶွၵ်ႈပဵၼ်လၢႆပွၵ်ႈလၢႆၵမ်း ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းၵေႃႈဢမ်ႇပေႃးႁူဝ်ႇငၢႆႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ တေလႆႈဝႃႈ ၽေႃႇရီႇမႃႇၼႆႉ ၸေႈမၼ်းၼႆႉၵေႃႈ တေလီလိူဝ်သေ ၸေႈယူဝ်းယူဝ်းၼႆႉ ပဵၼ်သီပုၼ်ႈလူးၵႂႃႇၼႆၶႃႈ။ ၸၢင်ႈၸႂ်ႉတိုဝ်းလႆႈၶၢဝ်းႁိုင်ဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈၼေႃႈ။ ၵမ်းၼႆႉထီႉသွင်ၼႆၶႃႈ ႁႄႉၵင်ႈလွင်ႈ မိူၼ်ၸိူင်ႉဝႃႈ ငိုၼ်းတုငိုၼ်းပွမ်ၼႆႉ လႆႈလီၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၽေႃႇရီႇမႃႇ ဢၼ်ဝႃႈၼႆႉၶႃႈၼႃႇ မၼ်းၶႅမ်ႉမၼ်းလီႁဵတ်းၼႆႁႄလႄႈ တႃႇၵူၼ်းတီႈဢၼ်ၶဝ်ႁဵတ်းငိုၼ်းတုငိုၼ်းပွမ် တေယိူင်ႈႁဵတ်းၸွမ်းၼႆႉ မၼ်းၵေႃႈဢမ်ႇငၢႆႈၼၼ်ႉၶႃႈၼႃႇၼေႃႈ။ ထီႉသၢမ်ၼႆႉၵေႃႈ မၼ်းမူတ်းသႂ်လီၼႃႇ ႁဵတ်းၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸေႈမၼ်းၶႅမ်ႉႁဵတ်းၼႆၶႃႈၼေႃႈ ႁႄလႄႈ ဢၼ်ၵူဝ်ၵူဝ်ၵိူဝ်ၵိူဝ်ၼႆႉၵေႃႈ တေဢမ်ႇပေႃးမႃးၵူဝ်မႃးၵိူဝ် မၼ်းငၢႆႈႁဵတ်းၼႆၶႃႈ။ ဢေႃႈ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼေႃႈ ပေႃးဝႃႈၺႃးၼမ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းဢမ်ႇသိၵ်ႇငၢႆႈ ႁဵတ်းၸိူင်ႉၼႆၼႃႇၼေႃႈ မၼ်းတိူဝ်းၶၢမ်ႇမႃး တေလႆႈဝႃႈ ႁဵတ်းၸိူင်ႉၼႆယဝ်ႉၼႆၶႃႈ။ လိူဝ်သေၼၼ်ႉၵေႃႈ မၼ်းမဝ်လီၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇၶႃႈ။ ပေႃးယဝ်ႉၵေႃႈ ၶေႃႈမုၼ်းတၢင်းႁူႉတၢင်းႁၼ်တီႈ AI ဝႃႈၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ပေႃးတေၸၢင်ႈလႆႈႁပ်ႉႁူႉ လႄႈ ၸၢင်ႈလႆႈႁူႉၶိုတ်းတၼ်းၵၼ်ၼႆၶႃႈၼေႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ၵေႃႈပိူၼ်ႈတေတႄႇၸႂ်ႉတိုဝ်းၵႂႃႇ ၼႂ်းဝၼ်းထီႉ 21 ၼႆၶႃႈၼေႃႈ။ ပေႃးဝႃႈႁၼ်ငိုၼ်း ဝႃႈ ဢူဝ်း ၾၢင်ႁၢင်ႈမၼ်း လၢၵ်ႇလၢႆးဝႆႉ ယၢမ်ႈႁၼ်ၼေႃႈၼႆၵေႃႈ ယႃႇပေတူၵ်းၸႂ်ၼႆၶႃႈ။ ပဵၼ်ငိုၼ်းတီႈဢၼ်ၾၢႆႇပၢၼ်ယေးငိုၼ်း ၸၢတ်ႈၸိုင်ႈမိူင်းထႆးၶဝ် ပိူၼ်ႈႁဵတ်းဢွၵ်ႇမႃးၼႆၶႃႈၼေႃႈ။ ပဵၼ်သႅၼ်း ဢၼ်ပိူၼ်ႈဢဝ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ၸေႈဢၼ်တီႈမၼ်းၶိုၵ်ႉၶႅမ်ႉ ၽေႃႇရီႇမႃႇ ႁဵတ်းၵေႃႈႁဵတ်းဢွၵ်ႇမႃးဝႃႈၼႆၶႃႈ။ မႂ်ႇသုင်ၵူႈၵေႃႉၶႃႈ။